ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ဝၢၼ်ႈမိူင်းသုၵ်ႉယုင်ႈ မၢၵ်ႇမႅင်းၵေႃႈလိူင်ၼႃႇ ၵွပ်ႈၼၼ် တႃႇၵႂႃႇလႆႈပႆလႆႈ ၼႂ်းထိူၼ်ႇၼႂ်းဝဵင်း ၸွမ်းသဵင်ၼႂ်းၵႄႈၵူၼ်းၼမ် ႁႂ်ႈၾၢင်ႉၵၼ်တႃႉ။ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈ 10 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တၢင်းႁူႉတၢင်းႁၼ်ၸိူဝ်းၼႆႉၶႃႈၵေႃႈၼေႃႈ တေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈဢွၼ်တၢင်း ဝႃႈသင်ဝႃႈၸိူင်ႉၼႆၶႃႈၼေႃႈ ႁဝ်းၶႃႈၵေႃႈလႆႈငိၼ်းၶၢဝ်ႇ လႆႈႁူပ်ႉလႆႈႁၼ် ၵူၼ်းပၢႆႈၽေး ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေး ဝႃႈသင်ဝႃႈၸိူင်ႉၼႆၼႆႉ ႁဝ်းၶႃႈၵေႃႈဝူၼ်ႉႁၼ်ထိုင်ဝႃႈ တီႈၼႂ်းမိူင်းႁဝ်းၶႃႈၼေႃႈ ဝႃႈပီႈၼွင်ႉၵူၼ်းမိူင်းတႆးႁဝ်းၼႆႉ လႆႈပၢႆႈၽေး ဝႃႈသင်ဝႃႈႁဵတ်းၼႆၶႃႈ။ ၸၢဝ်းယူႇၶရဵၼ်းၶႃႈ ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း တင်းၼမ်တင်းလၢႆၼႆႉ ဢမ်ႇၸႂ်ႈၶႃႈ။ ႁႅဝ်လႄႈ လၢႆလၢႆၵေႃႉၵေႃႈဝူၼ်ႉဝႃႈ ဢၼ်ယၢင်ႇၵေႃႈ ရတ်ႉသျႃးတႄႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ် ပေႉပူၼ်ႉဝႆႉ လႅပ်ႈတေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈသင် ၼႂ်းပၢင်တိုၵ်းပွၵ်ႈၵမ်းၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽွင်းယၢမ်းလဵဝ်ၼႆႉၼႆႉ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၸၢဝ်းရတ်ႉသျႃးၼႆႉၵေႃႈ လႆႈဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း တင်းၼမ်တင်းလၢႆၶႃႈ။ ႁႅဝ်လႄႈ လွၵ်းလၢႆးတီႈဢၼ်ၶဝ်ၸႂ်ႉပၢႆႈ ပိူဝ်ႈတႃႇတေပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉၶႃႈၼႃႈ မၼ်းၵေႃႈမီးလွၵ်းလၢႆးလၢႆၸိူဝ်ႉလၢႆပိူင်ၶႃႈ ပီႈၼွင်ႉၶႃႈ။ ႁူမ်ႈပႃးထိုင် ပၼ်ႇလူတ်ႉထိပ်ႇၼႆႉၼႃႈ ပၼ်ႇလူတ်ႉထိပ်ႇ ပၼ်ႇလႅင် ပၢႆႈဢွၵ်ႇၼွၵ်ႈမိူင်းၵေႃႈမီး ဝႃႈၼင်ႇၼႆၶႃႈဢေႃႈ။ ၼႂ်းႁူဝ်ၶေႃႈဢၼ်ၼႆႉဢၼ်ၼိုင်ႈႁေ ႁႅဝ်လႄႈ ႁူဝ်ၶေႃႈထႅင်ႈဢၼ်ၼိုင်ႈၼႆႉတႄႉၵေႃႈ တေဢွၼ်ပီႈၼွင်ႉၶႃႈမႃးထွမ်ႇတူၺ်း ၽူႈၸၢႆးၵေႃႉၼိုင်ႈၶႃႈၼႃႈ ယိုဝ်းတူဝ်ၸဝ်ႈၵဝ်ႇ ယိုဝ်းတူဝ်ၸဝ်ႈၵဝ်ႇတၢႆၵႂႃႇ ၼႂ်းဝၼ်းပွႆးပၢင်ၶႅၵ်ႇၶွင်ဢူၺ်းၵေႃႉႁဵတ်းၼႆဢေႃႈ။ ပေႃးယဝ်ႉၵေႃႈ တေဢွၼ်ပီႈၼွင်ႉၶႃႈမႃးထွမ်ႇတူၺ်းပႃး ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မၢႆမီႈ တီႈၼႂ်းမိူင်းၸိုင်ႈထႆးၶႃႈ ၵေႃႈဢွၵ်ႇပၵ်းပိူင်မႂ်ႇမႃး။ ပေႃးဝႃႈသဵင်လင်ဝႃႈသင်ဝႃႈၸိူင်ႉၼႆၼႆႉ ႁဝ်းၶႃႈတေၸၢင်ႈၺႃးမႂ်ငိုၼ်းလႄႈ ၸၢင်ႈၺႃးတၢမ်ႇၶွၵ်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလမ်ႇလွင်ႈၸမ်တူဝ်ႁဝ်းၶႃႈၼႆလႄႈ ၵေႃႈဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈ ႁႂ်ႈပေႃးၸၢင်ႈလႆႈၾၢင်ႉသတိႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈ။ ၽႂ်လႄႈတီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းယဝ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ဢေႃႈၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼေႃႈ။ ထွမ်ႇၵၼ်ယူႇတီႈဝၢၼ်ႈလႂ်ဝဵင်းလႂ် တွင်ႈတၵ်ႉမႃးလႆႈၶႃႈ။ သဵင်ၸွင်ႇၸႅင်ႈလႅင်းၵေႃႈ ဢမ်ႇႁူႉဝႃႈ ဢိၼ်ႇထႃႇၼႅတ်ႉၸွင်ႇလီၶႃႈႁိုဝ်ၼႆၼေႃႈ။ ဢေႃႈၶႃႈ ၵမ်းၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၶႃႈၼႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈ မၼ်းတေပဵၼ်မိူၼ်ၸိူင်ႉၼင်ႇၼႂ်းတွၼ်ႈပွင်ႇၵႂၢမ်းၶႃႈၼေႃႈ။ ယူႇတီႈၽူႈသိုဝ်ႇၶၢဝ်ႇၶဝ်ၼႆႉ ပိူၼ်ႈၵေႃႈလႆႈတႅမ်ႈၶႃႈ ၽဝၸၢတ်ႈပၢၼ် ၵူၼ်းမိူင်းရတ်ႉသျႃး ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း ဝႃႈၼင်ႇၼႆၼႆၶႃႈဢေႃႈ။ ဝၢႆးလင်သေ ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃးၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ႁွင်ႉဢဵၼ်ႁႅင်းၵူၼ်း တႃႇ 300,000 ၵေႃႉၶႃႈ။ ဝၢႆးသေၶေႃႈပိုၼ်ၽၢဝ်ႇဢၼ်ၼႆႉဢွၵ်ႇမႃးယဝ်ႉၼႆ ၵူၼ်းဝၢၼ်ႈၵူၼ်းမိူင်းၸၢဝ်းရတ်ႉသျႃး လၢႆတီႈလၢႆတၢင်း ဢၼ်ႁူဝ်မိုၼ်ႇမၼ်းၶႃႈ ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈ။ ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ဢမ်ႇၶႂ်ႈပဵၼ်သိုၵ်း ဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်းသေလႄႈ ၵႂႃႇၶဝ်ႈပၢင်တိုၵ်း တီႈၼႂ်းၸိုင်ႈမိူင်းယူႇၶရဵၼ်း ဝႃႈၼင်ႇၼႆၼႆၶႃႈဢေႃႈ။ ၸၢဝ်းရတ်ႉသျႃးၶႃႈၼေႃႈ ၵေႃႈတေလႆႈဝႃႈ ၸႂ်ႉလွၵ်းလၢႆး လၢႆလၢႆလွၵ်းလၢႆး ပိူဝ်ႈတႃႇတေႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ပၢႆႈဢွၵ်ႇၼွၵ်ႈမိူင်းႁႂ်ႈလႆႈ ႁဵတ်းၼႆၶႃႈၼႃႈ။ ဢၼ်ၸိူဝ်းၶဝ် ပၢႆႈဢွၵ်ႇၼွၵ်ႈမိူင်း ၼမ်လိူဝ်သေပိူၼ်ႈသုတ်းၼႆႉတႄႉၵေႃႈ တေၸႂ်ႉလွၵ်းလၢႆးၶီႇႁိူဝ်းမိၼ်ၶႃႈ။ သိုဝ်ႉဝႆႉႁိူဝ်းမိၼ်ၼၼ်ႉၼႃႇၼေႃႈ၊ သိုဝ်ႉမႂ်ႇႁိူဝ်းမိၼ်ႁေၵေႃႈ ၶီႇႁိူဝ်းမိၼ်ပၢႆႈဢွၵ်ႇၵႂႃႇၼွၵ်ႈမိူင်းၶႃႈ။ မိူၼ်ၸိူင်ႉဝႃႈ သိုဝ်ႉႁိူဝ်းမိၼ်ဢွၵ်ႇၵႂႃႇသေ ဢမ်ႇၶဝ်ႈမႃးၶိုၼ်း ႁဵတ်းၸိူင်ႉၼႆၶႃႈ။ မၢင်ၸိူဝ်းၼႆႉၵေႃႈ ၶီႇလူတ်ႉၶီႇၵႃးၶႃႈ၊ ၶီႇလူတ်ႉၶီႇၵႃးၵႂႃႇၸွမ်းလႅၼ်လိၼ် ႁဵတ်းၸိူင်ႉၼႆဢေႃႈ။ ၶဝ်ႈၵႂႃႇတၢင်းပွတ်းတွၼ်ႈ ပူဝ်ႇလႅၼ်ႇဝႃႈ ၾိၼ်ႇလႅၼ်ႇဝႃႈ ၵျေႃႇၵျီႇယႃႇဝႃႈ ၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွၵ်းလၢႆးတီႈဢၼ် ၵူၼ်းမိူင်းၸၢဝ်းရတ်ႉသျႃးၶဝ်ၸႂ်ႉၶႃႈၼႃႇ။ ႁိူဝ်းမိၼ် ၶီႇႁိူဝ်းမိၼ်ဢွၵ်ႇမိူင်း ပေႃးယဝ်ႉၵေႃႈ လူတ်ႉၾႆး လူတ်ႉၵႃး ၸိူဝ်းၼႆႉၶႃႈ။ ဢၼ်လၢၵ်ႇလၢႆးမၼ်းၼႆႉၼႆ မီးၸၢဝ်းရတ်ႉသျႃးထႅင်ႈၵမ်ႈၸိူဝ်းၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ ၸႂ်ႉလွၵ်းလၢႆးတီႈဢၼ်ဢမ်ႇထၢင်ႇဢမ်ႇထိူမ်သေ ၵူၺ်းၵႃႈဝႃႈ မၼ်းၵေႃႈပဵၼ်လွင်ႈတႄႉၼႆၶႃႈၼႃႇ။ ႁဵတ်းႁိုဝ်လႃႇၼႆ ၶဝ်ၶီႇႁိူဝ်းၶႃႈၼႃႇ ပီႈၼွင်ႉၶႃႈ။ ၶီႇႁိူဝ်း ႁဵဝ်ႇၵေႃႈၵႂႃႇၼႆ မၢင်ၸိူဝ်းၵေႃႈပႆ မၢင်ၸိူဝ်းၵေႃႈပၼ်ႇလူတ်ႉထိပ်ႇႁႂ်ႈၼႆ။ ဢၼ်လွင်ႈၼႆႉတႄႉၵေႃႈ မၼ်းတေပဵၼ်လႆႈဝႃႈ ယွၼ်ႉပိူဝ်ႈဝႃႈ ဢဵၼ်ႁႅင်းငိုၼ်းပႃးၼၼ်ႉၼႃႇၼေႃႈ။ မၢင်ၵေႃႉတီႈမီးႁႅင်းငိုၼ်းၼမ် ႁႅင်းငိုၼ်းသုင်ၼႆၵေႃႈ ၶီႇႁိူဝ်းမိၼ်ၵႂႃႇ။ ပေႃးဝႃႈၶီႇႁိူဝ်းမိၼ်ၵႂႃႇၼႆၵေႃႈ ၼႄႉၼွၼ်းလႃႈၶႃႈ မၼ်းလႆႈသဵင်ႈၵႃႈၸႂ်ႉၸၢႆႇၼမ်ၼႃႇ သဵင်ႈငိုၼ်းၼမ်ၼႃႇ။ မိူၼ်ၸိူင်ႉၼင်ႇ ၵႃႈႁိူဝ်းမိၼ်ၼႆႉ ၶိုၼ်ႈမႃးထႅင်ႈပဵၼ်လၢႆပုၼ်ႈႁႂ်ႈၼႆၼႃႇ။ ပေႃးမႃးတႅၵ်ႈၵၼ်တင်းမိူဝ်ႈဢွၼ်တၢင်းလႄႈ မိူဝ်ႈလဵဝ်ၼႆႉၼႆ ၵႃႈႁိူဝ်းမိၼ်ၵေႃႈ မၼ်းၶိုၼ်ႈမႃးသုင်ႁႅင်းၼႃႇ ႁဵတ်းၸိူင်ႉၼႆၶႃႈဢေႃႈ။ မီးၸၢဝ်းရတ်ႉသျႃးသွင်ၵေႃႉၶႃႈ ပီႈၼွင်ႉၶႃႈ ၶီႇႁိူဝ်းၼႆႉၶႃႈၼႃႇ ၶီႇႁိူဝ်း လုၵ်ႉတီႈရတ်ႉသျႃး ႁဵဝ်ႇၵေႃႈ ၵႂႃႇတီႈတၢင်းၵုၼ် ဢၼ်မီးၸိုဝ်ႈဝႃႈ သႅၼ်ႉလေႃးရႅၼ်ႉၼႆႉၶႃႈ ဢၼ်မီးဝႆႉယူႇတီႈ ၸႄႈမိူင်းဢလႅတ်ႉသၵႃႉ ၸိုင်ႈမိူင်းဢမေႇရိၵႃႇၶႃႈ ပိူဝ်ႈတႃႇတေပၢႆႈၽေးၵႂႃႇ ဝႃႈၼႆဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်သွင်ၵေႃႉၼႆႉၵေႃႈ ႁွတ်ႈၽဵဝ်ႇၵႂႃႇတီႈမိူင်း USA ယဝ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈၼႄဝႃႈ ၽူႈၸၢႆးသွင်ၵေႃႉၼႆႉ ၶီႇႁိူဝ်းၼႃႇၼေႃႈ လုၵ်ႉတီႈဝဵင်းဢၼ်မီးၸိုဝ်ႈဝႃႈ ဢႅၵ်ႉဝေႇတီႇၼွတ်ႉၼေႃႈ တၢင်းပွတ်းဝၼ်းဢွၵ်ႇၶွင်ရတ်ႉသျႃး။ ပေႃးဝႃႈ ႁဝ်းမႃးတူၺ်းဝႃႈ မၼ်းၵႆၵႃႈႁိုဝ်ၼႆၶႃႈၼႃႇ တီႈဝဵင်းဢၼ်ရတ်ႉသျႃးလႄႈတင်းဢမေႇရိၵႃႇ တီႈဢၼ်ၽူႈၸၢႆးသွင်ၵေႃႉၼႆႉ လုၵ်ႉတီႈရတ်ႉသျႃး ႁႂ်ႈၵႂႃႇတီႈဢမေႇရိၵႃႇၼႆႉ ၶၢဝ်းတၢင်းၵႆမၼ်းၼႆႉ 480 ၵီႇလူဝ်ႇမီႇတႃႇ ပီႈၼွင်ႉႁဝ်း။ ဢေႃႈ ၶဝ်သွင်ၵေႃႉၼႆႉ တႄႇဢွၵ်ႇတီႈရတ်ႉသျႃးမိူဝ်ႈလႂ်တႄႉ ဢမ်ႇႁူႉ၊ ၵူၺ်းၵႃႈဝႃႈ ၶဝ်ထိုင်ၵႂႃႇတီႈဢမေႇရိၵႃႇၼႆႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 10 ပူၼ်ႉမႃးၼၼ်ႉ ဝႃႈၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၶဝ်သွင်ၵေႃႉၼႆႉၶႃႈၼႃႇ ဢၢပ်ႈပၼ်တီႈၽူႈမီးပုၼ်ႈၽွၼ်းၶဝ်သေလႄႈ တွင်ႈထၢမ်ၵႂႃႇၼၼ်ႉၼႃႇၼေႃႈ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ ၶၢဝ်းတၢင်း 400 ၵီႇလူဝ်ႇပၢႆၼႆႉၶႃႈၼႃႇ မၼ်းၵေႃႈလႆႈၸႂ်ႉၶၢဝ်းယၢမ်းတႄႉတႄႉ ဝႃႈၼင်ႇၼႆၼႆၶႃႈ။ ႁႅဝ်းလႄႈ မီးထႅင်ႈၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လိူဝ်သေၶၢမ်ႈႁိူဝ်းၼေႃႈ လုၵ်ႉတီႈရတ်ႉသျႃးၵႂႃႇတီႈဢမေႇရိၵႃႇယဝ်ႉၼႆ မၼ်းပဵၼ်လွင်ႈတီႈဢၼ်လၢႆလၢႆၵေႃႉဢမ်ႇၶႂ်ႈယုမ်ႇၼႃႇ ၵူၺ်းၵႃႈမၼ်းပဵၼ်လွင်ႈတႄႉၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼႃႇ ပီႈၼွင်ႉၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2022 ၶႃႈ ၼႆႉၵေႃႈမီးၽူႈၸၢႆးပႅတ်ႇၵေႃႉၶႃႈၼႃႇ မီးၽူႈၸၢႆးပႅတ်ႇၵေႃႉ ၶီႇႁိူဝ်း ႁိူဝ်းယွတ်ႉၼႆႉၶႃႈ လုၵ်ႉတီႈရတ်ႉသျႃးၼႆႉ ၵႂႃႇတီႈၵူဝ်းရီးယႃးၸၢၼ်း ႁဵတ်းၼႆဢေႃႈ။ ၽူႈၸၢႆးပႅတ်ႇၵေႃႉၼႆႉၶႃႈၼႃႇ ၶဝ်ၵေႃႈၶီႇႁိူဝ်းလုၵ်ႉတီႈရတ်ႉသျႃး ႁႅဝ်းၵေႃႈ ၵႂႃႇတီႈၵူဝ်းရီးယႃးၸၢၼ်းၶႃႈ။ ၶၢဝ်းတၢင်းၵႆမၼ်းၼႆႉ 500 ၵီႇလူဝ်ႇမီႇတႃႇၼေႃႈ။ ဢေႃႈ ၶဝ်ပႅတ်ႇၵေႃႉၼႆႉၼႆႉၵေႃႈ တေလႆႈႁွတ်ႈထိုင်ၵႂႃႇတီႈၵူဝ်းရီးယႃးၸၢၼ်းယဝ်ႉ ၸႂ်ႉၶၢဝ်းယၢမ်းတင်းသဵင်ႈတင်းမူတ်းၼႆႉ 5 ဝၼ်း ဝႃႈၼႆၶႃႈ။ ပွင်ႇဝႃႈ ဢၼ်ၶဝ်ပႆဢွၵ်ႇၼွၵ်ႈမိူင်းၼႆႉ ၶီႇႁိူဝ်းမိၼ် ၶီႇလူတ်ႉ ၶီႇၵႃး ၶီႇႁိူဝ်း ပေႃးယဝ်ႉၵေႃႈ ပၼ်ႇလူတ်ႉထိပ်ႇ သင်ၸိူဝ်ႉၼႆ ပႃးသဵင်ႈမူတ်းၼႆၶႃႈ။ လိူဝ်သေဝႃႈ ၶီႇႁိူဝ်းၼေႃႈ ၶီႇႁိူဝ်းၵႂႃႇတၢင်းၼမ်ႉ ပၢႆႈၵႂႃႇတၢင်းၼမ်ႉယဝ်ႉၼႆ ယင်းမီးၸၢဝ်းရတ်ႉသျႃးထႅင်ႈၵေႃႉၼိုင်ႈၶႃႈ တီႈဢၼ်ၶီႇလူတ်ႉထိပ်ႇ ႁႅဝ်းၵေႃႈ ပၢႆႈဢွၵ်ႇမိူင်းၶႃႈ။ ၽူႈၸၢႆးၵေႃႉၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ဢိၼ်းယႃး ဢႃႇယုလႆႈ 27 ပီၶႃႈ။ မၼ်းၸၢႆးလၢတ်ႈၼႄဝႃႈ ဝၢႆးလင်သေ ၸွမ်ၸိုင်ႈရတ်ႉသျႃး ဝလႃႇတီႇမီႇယႃႇ ပူႇတိၼ်ႇ ပိုၼ်ၽၢဝ်ႇႁွင်ႉဢဵၼ်ႁႅင်းၵူၼ်းယဝ်ႉၼႆ မၼ်းၸၢႆးၵေႃႈ သိုဝ်ႉလူတ်ႉထိပ်ႇမိုဝ်းသွင် တီႈဢူၺ်းၵေႃႉမၼ်း တီႈၼႂ်းဝဵင်းလူင်မွတ်ႉသၵူဝ်ႇ ပေႃးယဝ်ႉၵေႃႈ ၶီႇလူတ်ႉၾႆးႁေ ၵႂႃႇတီႈၼႂ်းဝဵင်းမူးမၼ်းၼႆႉၼေႃႈ တၢင်းပွတ်းၼိူဝ်ၶွင်ရတ်ႉသျႃးၶႃႈ ပိူဝ်ႈပၼ်ႇလူတ်ႉထိပ်ႇၼႆႉ ၵႂႃႇတီႈၼေႃးဝေးၶႃႈ။ တၢင်းၵႆမၼ်းၵေႃႈ မီးယူႇ 240 ၵီႇလူဝ်ႇမီႇတႃႇၼႆႉၼေႃႈ။ ဢၼ်ၼႆႉၼႆႉ ပီႈၼွင်ႉၶႃႈ မၢင်ၵေႃႉတေဝႃႈ ဢူဝ်း မၼ်းၵႆမွၵ်ႈၵႃႈႁိုဝ်ၼႆႉ 240 ၵီႇလူဝ်ႇမီႇတႃႇ ယဝ်ႉၵေႃႈ ပၼ်ႇလူတ်ႉထိပ်ႇၶႃႈ။ ပေႃးဝႃႈႁေႃႈၵႃးဝႃႈသင်ဝႃႈ ၸိူင်ႉၼႆတႄႉၵေႃႈ တေၸႂ်ႉၶၢဝ်းယၢမ်းယူႇမွၵ်ႈ 8-9 ၸူဝ်ႈမူင်း ၸိူင်ႉၼႆၼႃႇ ၶၢဝ်းတၢင်းမွၵ်ႈၵႃႈၼႆႉၼႆႉၼေႃႈ။ ပီႈၼွင်ႉၶႃႈ ထွမ်ႇယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ၽႂ်မႃးႁွတ်ႈထိုင်လၢႆးၵၢၼ်ႁဝ်းယဝ်ႉၵေႃႈ ၸွႆႈသျႄးၵႂႃႇၼမ်ၼမ်ၶႃႈၼေႃႈ။ မိူဝ်ႈၼႆႉ ၾဵတ်ႉသ်ပုၵ်ႉ လႅပ်ႈတေမီးလွင်ႈလႅၵ်ႈလၢႆႈသင်သေမဵဝ်းမဵဝ်းၼႆၶႃႈ ၼႆပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ ဢၼ်ၽူႈၸၢႆးၵေႃႉၼႆႉၼႃႇ မၼ်းၵေႃႈႁွတ်ႈၵႂႃႇတီႈၼေႃႇဝေးယဝ်ႉၶႃႈ။ မၼ်းၸၢႆးၶႆႈၼႄဝႃႈ တီႈၼေႃႇဝေး တီႈဝဵင်းဢၼ်မီးၸိုဝ်ႈဝႃႈ ၶီးတီႇၼႅတ်ႉၼႆၶႃႈ ႁူင်းႁႅမ်းလၢႆလၢႆတီႈလၢႆလၢႆတၢင်းၼႆႉၼႆ တဵမ်ပိၵ်ႉမူတ်းၼႆဝႃႈၼႃႇ။ ယွၼ်ႉပိူဝ်ႈဝႃႈ မီးၸၢဝ်းရတ်ႉသျႃး ဢွၼ်ၵၼ်ပၢႆႈၵႂႃႇယူႇတင်းၼမ်တင်းလၢႆၼႆၶႃႈ။ လၢႆလၢႆၵေႃႉၼႆႉၵေႃႈ မၢင်ၸိူဝ်းၵေႃႈ မီးယိူင်းဢၢၼ်းတီႈတေသိုပ်ႇၵႂႃႇယူႇတီႈမိူင်းလူင်ၶႃႈၼေႃႈ ဝဵင်းလူင်ၶွင်ၼေႃႇဝေး ႁဵတ်းၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ လွင်ႈယူႇလွင်ႈၵိၼ် လွင်ႈႁၢင်ႈၸိူဝ်းၼႆႉၵေႃႈ ၶဝ်ၵေႃႈထူပ်းတၢင်းယၢပ်ႇၽိုတ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵႃႈႁူင်းႁႅမ်း ႁေႃႇတႄႇ ၵႃႈၵိၼ်ၵႃႈယမ်ႉ ဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈယၢပ်ႇမူတ်းႁဵတ်းၼႆၼၼ်ႉၼႃႇၼေႃႈ။ လႆႈၸႂ်ႉၵႃႈၸႂ်ႉၸၢႆႇ လႆႈသဵင်ႈငိုၼ်းႁဵတ်းၼႆၶႃႈ။ ၵမ်းၼႆႉလႄႈ ပေႃးဝႃႈမႃးတူၺ်း ၽဝၸၢတ်ႈပၢၼ်လႄႈ ၵူၼ်းရတ်ႉသျႃး ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပွၵ်ႈၵမ်းၼႆႉၼႆႉၼႆႉ မၼ်းၵေႃႈပဵၼ်လႆႈၶႃႈၼေႃႈ။ ပဵၼ်ယွၼ်ႉပိူဝ်ႈဝႃႈ ၵူၼ်းမိူင်းၸၢဝ်းရတ်ႉသျႃးၼႆႉ ဢမ်ႇၶႂ်ႈႁဵတ်းသိုၵ်းၼႃႇ ဢမ်ႇၶႂ်ႈႁဵတ်းသိုၵ်း။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼႆ ပေႃးဝႃႈႁဵတ်းသိုၵ်း ၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆၵေႃႈ သမ်ႉတေလႆႈၵႂႃႇတိုၵ်းယူႇၶရဵၼ်းႁႄႉၼႆႉ။ ပေႃးယဝ်ႉၵေႃႈ ၸၢဝ်းရတ်ႉသျႃးၼႆႉ ၶဝ်ၵေႃႈဢမ်ႇႁၼ်ၸႂ်ၶႃႈၼေႃႈ ဢမ်ႇလႆႈၸႂ် တီႈဢၼ်ၽူႈၼမ်းၶဝ်ၼႆႉ ပိုတ်ႇပၢင်တိုၵ်းၸူးယူႇၶရဵၼ်း ၵူၼ်းမိူင်းၵမ်ႈၼမ်တႄႉၵေႃႈ ၵူၼ်းမိူင်းၵမ်ႈၽွင်ႈၼၼ်ႉၼေႃႈ ဢမ်ႇႁၼ်လီဢၼ်ၵေႃႇပၢင်တိုၵ်းၼႆႉ ဝႃႈၼင်ႇၼႆၼႆၶႃႈ။ ယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ပၢင်တိုၵ်းတီႈယူႇၶရဵၼ်းၼႆႉၵေႃႈ မၼ်းပႆႇယဵၼ်ၵူၺ်းဢမ်ႇၵႃးၼႆ ငဝ်းလၢႆးမၼ်းၵေႃႈ မိူၼ်ႁၢင်ႈႁၢဝ်ႈႁႅင်းမႃးၼေႃႈ။ မိူဝ်ႈဝၼ်းထီႉ 10 ပူၼ်ႉမႃးၼႆႉၼႆ ရတ်ႉသျႃးၼႆႉၵေႃႈ ပွႆႇမၢၵ်ႇလူင်သႂ်ႇတီႈယူႇၶရဵၼ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၽဝၸၢတ်ႈပၢၼ်ၵူၼ်းရတ်ႉသျႃး ဢၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ။ ၶႃႈ ၵမ်းႁဝ်းၶႃႈတေမႃးထွမ်ႇထႅင်ႈတွၼ်ႈၼိုင်ႈၶႃႈၼေႃႈ။ ၵိုတ်းယူႇထႅင်ႈသွင်တွၼ်ႈၶႃႈ တွၼ်ႈတႃႇလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဝၢၼ်ႈမိူင်းသုၵ်ႉယုင်ႈ မၢၵ်ႇမႅင်းၵေႃႈတိူင်ႇၼႃႇ ၵွပ်ႈၼၼ် တႃႇၵႂႃႇလႆႈပႆလႆႈ ၼႂ်းထိူၼ်ႇၼႂ်းဝဵင်း ၸွမ်းသဵင်ၼႂ်းၵႄႈၵူၼ်းၼမ် ႁႂ်ႈၾၢင်ႉၵၼ်တႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ဢေႃႈၶႃႈ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၼႆ မၢင်ပွၵ်ႈမၢင်လႂ်ၼႆႉ ႁဝ်းဢမ်ႇၶႂ်ႈယုမ်ႇၼေႃႈ။ ႁဵတ်းသင်ၼႆ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈႁၼ်ၼႂ်းတႃႁဝ်း ယၢင်ႇၸိူဝ်းၼႆႉၼေႃႈ ႁဝ်းဝူၼ်ႉၼႆ ၵူၼ်းပၢႆႈၽေးဝႃႈသင်ဝႃႈၼႆ မၼ်းတေပဵၼ်ၵူၼ်းပွတ်းတွၼ်ႈဢေးသျႃးၼႆႉၼေႃႈ မိူၼ်ၸိူင်ႉဝႃႈ ၵူၼ်းၾၢင်ႁၢင်ႈ မိူၼ်ၸိူင်ႉပီႈၼွင်ႉတႆးႁဝ်း တေႁွင်ႉဝႃႈ ပီႈၼွင်ႉၼႃႈၽိူၵ်ႇၶဝ် ၼၼ်ႉၵေႃႈ ပီႈၼွင်ႉၾရင်ႇၶဝ် ၸိူဝ်းၼႆႉ တေပဵၼ်မႃးၵူၼ်းပၢႆႈၽေးၼႆ ၽႂ်ၵေႃႈဢမ်ႇထၢင်ႇဢႃႈ ဢမ်ႇထၢင်ႇသေဢိတ်းၼၼ်ႉၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ လွင်ႈၼၼ်ႉမၼ်းပဵၼ်မႃးယဝ်ႉၶႃႈ။ ပေႃးဝႃႈပဵၼ်ၵူၼ်းပၢႆႈၽေးၵေႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆ ထၢမ်ဝႃႈမၼ်းမီးတၢင်းယၢပ်ႇႁႃႉ ၼႄႉၼွၼ်းၼေႃႈ မၼ်းၵေႃႈမီးတၢင်းယၢပ်ႇ ၸွင်ႇမႅၼ်ႈၶႃႈ ႁဵတ်းၼႆ။ ယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးတၢင်းပွတ်းတွၼ်ႈၵုၼ်ယူးရူပ်ႉၼႆ မိူဝ်ႈလဵဝ်ၶဝ်ၵေႃႈထူပ်းတၢင်းယၢပ်ႇမိူၼ်ၵၼ်ၶႃႈၼႃႇ။ ငဝ်းလၢႆးလွင်ႈပၢႆးမၢၵ်ႈမီး လွင်ႈတၢင်းၵိၼ်တၢင်းယမ်ႉၵႃႈႁႂ်ႈၼႆ ပေႃးႁဵတ်းဝၼ်းဝၼ်း ႁဝ်းၶႃႈတေမႃးထွမ်ႇၶႃႈၼေႃႈ တၢင်းပွတ်းတွၼ်ႈပုၼ်ႉၼေႃႈ။ မႃးဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼေႃႈ။ မႂ်ႇသုင်ၶႃႈ ယူႇတီႈၼမ်ႉၸၢင် ယူႇတီႈထုင်ႉပူင်း ဢဝ်ထုင်ႉပၢင်ႇလႅင်းသႂ်သေ ထွမ်ႇယူႇၶႃႈ။ ၵဵင်းမႆႇထွမ်ႇယူႇၶႃႈ ၵုင်းထဵပ်ႈၶႃႈ တႃႈၶီႈလဵၵ်း ၼမ်ႉလၼ်ႈၶႃႈၼေႃႈ တႃႈၵုင်ႈ မိူင်းၶႄႇ လႃႈသဵဝ်ႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈတေမႃးထွမ်ႇထႅင်ႈတွၼ်ႈၼိုင်ႈၶႃႈဢေႃႈ။ ပွႆးပၢင်ၶႅၵ်ႇ ပွႆးသိူဝ်ႈၵဵဝ်ႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ ဢၼ်ဝႃႈၼႆႉ လၢႆလၢႆၵေႃႉပၼ်တၢင်းႁၼ်ထိုင်ဝႃႈ မၼ်းၸၢႆးၼႆႉ လႅပ်ႈတေလၵ်ႉႁၵ်ႉ လၵ်ႉမဝ်း ဢူၺ်းၵေႃႉမၼ်းၼႆဝႃႈၼႆၼႃႇ။ မီးၽူႈၸၢႆးၵေႃႉၼိုင်ႈၶႃႈ ပီႈၼွင်ႉၶႃႈ ယိုဝ်းတူဝ်ၸဝ်ႈၵဝ်ႇတၢႆၶိုၼ်း ၼႂ်းဝၼ်းပွႆးပၢင်ၶႅၵ်ႇဢူၺ်းၵေႃႉၶႃႈ။ ၽူႈၸၢႆးၵေႃႉၼႆႉၼႆႉ ပဵၼ်သိုၵ်းၶႃႈၼႃႇ ပဵၼ်သိုၵ်းၼုမ်ႇ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 9 လိူၼ်ထူၼ်ႈထီႉ 10 ပီ 2022 ၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆ 30 မိၼိတ်ႉၶႃႈ။ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈၶျဝီ ၸႄႈတွၼ်ႈၶျုမ်းၽွၼ်းၼေႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းထုၵ်ႇၺႃးယိုဝ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ်။ လွင်ႈၼႆႉပဵၼ်ၵႂႃႇတီႈမူႇ 4 ဢိူင်ႇၶျဝီ ၸႄႈဝဵင်းၶျဝီ ၸႄႈတွၼ်ႈၶျုမ်းၽွၼ်းၶႃႈ။ ၽိူဝ်ႇဝႃႈလႆႈႁပ်ႉၸႅင်ႈယဝ်ႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆၸိုင် ၵေႃႈလႆႈႁၼ်တီႈၼၼ်ႈၼၼ်ႉၼႆႉ မၼ်းပဵၼ်ပၢင်ၶႅၵ်ႇၶႃႈ။ မီးပဵၼ်ပွႆးပၢင်ၶႅၵ်ႇၼၼ်ႉၶႃႈၼႃႇ ပွႆးပၢင်ၶႅၵ်ႇႁဵတ်းၼႆ ၽွင်းၼၼ်ႉၼႆႉ မၼ်းၵေႃႈလိုၵ်ႉယဝ်ႉၼေႃႈ ၶၢဝ်းယၢမ်းၵေႃႈ 10 မူင်းပၢႆဝႃႈသင်ဝႃႈၸိူင်ႉၼႆၼႆႉ ၵူၼ်းတီႈမႃးၶဝ်ႈႁူမ်ႈပၢင်ဢေႃႈ ၸိူင်ႉၼႆၵေႃႈ ဢွၼ်ၵၼ်ပွၵ်ႈႁေႃပွၵ်ႈႁိူၼ်း ႁင်းၽႂ်ႁင်းမၼ်းၶႃႈ။ တီႈၼၼ်ႈၼႃႇၼႆႉ ႁူပ်ႉထူပ်းႁၼ် ၶၢပ်ႈတူဝ်တၢႆ ၽူႈၸၢႆးၵေႃႉၼိုင်ႈ ၼွၼ်းဝႆႉယူႇၶႃႈ။ ၼွၼ်းဝႆႉယူႇၼႆ တၢင်းၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈဢဝ်ၽႃႈၶၢဝ်ၼႆႉၶႃႈၼႃႇ ၵႂႃႇႁူမ်ႇပၼ်မၼ်း ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ႁႄႉႁၢမ်ႈ ၵူၼ်းတီႈဢမ်ႇၵဵဝ်ႇၶွင်ႈၼႆႉ ယႃႇပေၶဝ်ႈၸမ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ယဝ်ႉၵေႃႈ မီးၵူၼ်းဢွၼ်ၵၼ် ႁွင်ႉႁွင်ႉႁႆႈႁႆႈၼေႃႈ မိူၼ်ၸိူင်ႉ ဢူၺ်းၵေႃႉဢူၺ်းသေႇဝႃႈ ၺၢတ်ႈပီႈၼွင်ႉဝႃႈ ၸိူင်ႉၼႆၵေႃႈ မွင်ဢူၵ်းမွင်ၸႂ် ယဝ်ႉၵေႃႈ ဢွၼ်ၵၼ် ႁွင်ႉႁွင်ႉႁႆႈႁႆႈဝႃႈ ဢိူဝ်ႈ ႁဵတ်းသင်လႄႈပဵၼ်ၸိူင်ႉၼႆ ႁဵတ်းသင်လႄႈႁဵတ်းၵႂႃႇၸိူင်ႉၼႆ ႁဵတ်းၸိူင်ႉၼႆၼႃႇၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၵမ်းၼႆႉ တၢင်းၾၢႆႇမီးၽူႈသိုဝ်ႇၶၢဝ်ႇၶဝ်ၼေႃႈ လႆႈတွင်ႈထၢမ်ၵူၼ်းၵေႃႉၼိုင်ႈ ၼႆႉၵေႃႈ တေလႆႈဝႃႈပဵၼ်ဢူၺ်းၵေႃႉၶွင်ၵူၼ်းၵေႃႉဢၼ်လူႉၵႂႃႇၶႃႈၼေႃႈ။ လၢတ်ႈၼႄဝႃႈ ၽူႈၸၢႆးၵေႃႉဢၼ်တၢႆၵႂႃႇၼႆႉ ၸိုဝ်ႈႁွင်ႉဝႃႈ ၶလိူမ်ၶျၢႆး ဢႃႇယုလႆႈ 27 ပီ ပဵၼ်သိုၵ်းၼႃႇၼေႃႈ ပဵၼ်သိုၵ်းႁေၵေႃႈ ႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၶႃႈႁၢပ်ႇၵၢၼ်ၶုၼ်ၾၢႆႇသိုၵ်း တီႈရၼွင်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ မၼ်းၸၢႆးၼႆႉ လႆႈၵႂႃႇႁပ်ႉၼႃႈတီႈပုၼ်ႈၽွၼ်း တီႈသၢမ်ၸႄႈတွၼ်ႈမိူင်းထႆး ပွတ်းတွၼ်ႈတႂ်ႈၶႃႈ ဢၼ်ထႆးၶဝ်ႁွင်ႉဝႃႈ သၢမ်ၸင်ႇဝတ်ႇၶျၢႆးလႅၼ်းတႂ်ႈ ၼႆၼၼ်ႉၶႃႈၼႃႇ။ ဢေႃႈ ၶဝ်သွင်ၵေႃႉတႄႉၵေႃႈ ဢမ်ႇလႆႈႁဵတ်းၵၢၼ်တီႈလဵဝ်ၵၼ်ၼႃႇ ၼႃႈတီႈပုၼ်ႈၽွၼ်း ဢမ်ႇမီးတီႈလဵဝ်ၵၼ် ၵူၺ်းၵႃႈဝႃႈ ၶဝ်ပဵၼ်ဢူၺ်းၵေႃႉၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢွၼ်တၢင်းတီႈတေပဵၼ်ၼၼ်ႉၼႆၶႃႈၼႃႇ ဢၼ်ၶဝ်ၵေႃႈၸူဝ်းၵၼ်ၶႃႈၼေႃႈ လိုဝ်ႈၵၢၼ်လိုဝ်ႈငၢၼ်းႁေၵေႃႈ ပိူဝ်ႈတႃႇတေႁူမ်ႈဝၼ်းပွႆးပၢင်ၶႅဝ်ဢူၺ်းၵေႃႉၶဝ်ႁဵတ်းၼႆ မိူဝ်ႈၽွင်းတီႈၼင်ႈၵိၼ် တၢင်းၵိၼ်တၢင်းယမ်ႉ ထွမ်ႇၽဵင်းထွမ်ႇၵႂၢမ်းယူႇၼၼ်ႉၶႃႈၼႃႇ ဢၼ်ပဵၼ်ၵေႃႉသိုၵ်းဢၼ်ယိုဝ်းတူဝ်ၸဝ်ႈၵဝ်ႇတၢႆၼၼ်ႉၶႃႈ ၵေႃႈၵူမ်ႈတူၺ်းၾူၼ်း တူၺ်းထူဝ်းရသပ်း ႁဵတ်းၼႆၼၼ်ႉၼႃႇၼေႃႈ။ ႁေလႄႈ ဢမ်ႇႁိုင်သင်ၶႃႈၼေႃႈ မၼ်းၸၢႆးၵေႃႈဝႃႈ တေၵႂႃႇႁွင်ႈၼမ်ႉႁွင်ႈၽႆးၵမ်းၼႃႇ ႁဵတ်းၼႆ မၼ်းၸၢႆးၵေႃႈပႆလူင်းၵႂႃႇ။ ၽိူဝ်ႇဝႃႈမၼ်းပႆၵႂႃႇ ဢမ်ႇၸႂ်ႈ ဢၼ်ဢူၺ်းၵေႃႉမၼ်းၵေႃႈ လႆႈယိၼ်းသဵင်ၵွင်တူင်ႉ လႆႈယိၼ်းသဵင်ၵွင် ႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈလႆႈယိၼ်းသဵင်ၵွင် ဢီႈသင်ၼႆ သဵင်သင်ၼႆ ၽိူဝ်ႇဝၢႆႇတူၺ်းၵေႃႈ ဢူၺ်းၵေႃႉမၼ်းၼႆႉ ပိၼ်ႈလူမ်ႉလူင်းၵႂႃႇ ႁဵတ်းၼႆ မၼ်းၵေႃႈတူၵ်းၸႂ်ဢဝ်ၶႃႈၼေႃႈ တူၵ်းၸႂ်ဢဝ်ၵေႃႈ ၼႅတ်ႈၵႂႃႇတူၺ်းၵမ်းလဵဝ်ၼၼ်ႉၼႃႇ ၼႅတ်ႈၵႂႃႇတူၺ်းၵမ်းလဵဝ် ႁဵတ်းၼႆ။ ဢူၺ်းၵေႃႉမၼ်းလၢတ်ႈၼႄထႅင်ႈဝႃႈ ၵေႃႉသိုၵ်းၼုမ်ႇ ဢၼ်ယိုဝ်းတူဝ်ၸဝ်ႈၵဝ်ႇတၢႆၼႆႉၶႃႈၼႃႇ မၼ်းၸၢႆးၼႆႉ ပဵၼ်ၵူၼ်းတီႈ တေလႆႈဝႃႈၸိူင်ႉႁိုဝ် ပဵၼ်ၵူၼ်းတီႈ ဢမ်ႇယၢမ်ႈမီးပၼ်ႁႃဢီႈသင်ၼႃႇၼေႃႈ။ ၶဝ်တႄႉၵေႃႈ ပဵၼ်ႁူႉၸၵ်းၵၼ်မႃး ၸဵမ်မိူဝ်ႈပဵၼ်လုၵ်ႈဢွၼ်ႇ မိူဝ်ႈၵေႃႉလဵၵ်ႉ မိူဝ်ႈႁဵၼ်းလိၵ်ႈၸွမ်းၵၼ် ႁဵတ်းၼႆဢႃႈ။ မၼ်းၸၢႆးၵူၼ်းၵေႃႉဢၼ်လူႉသဵင်ႈတၢႆၵႂႃႇၼႆႉ ဢမ်ႇယၢမ်ႈလၢတ်ႈၼႄလွင်ႈပၼ်ႁႃၸၢတ်ႈပၢၼ်ဢီႈသင်ၶႃႈ။ လွင်ႈသုၵ်ႉဢူၵ်းသုၵ်ႉၸႂ်ႁႅင်းၵေႃႈ ဢမ်ႇငိၼ်းမၼ်းလၢတ်ႈ ႁဵတ်းၼႆၼႃႇၼေႃႈ။ မၼ်းၵေႃႈယူႇယူႇၵိၼ်ၵိၼ် ပဵၼ်ဝႆႉႁဵတ်းၼႆၼေႃႈၶႃႈ။ ၵူၺ်းၵႃႈဝႃႈ လိုၵ်ႉလိုၵ်ႉ ၼႂ်းဢူၵ်းၼႂ်းၸႂ်မၼ်း ပဵၼ်ၸိူင်ႉႁိုဝ်တႄႉတႄႉၵေႃႈ ဢမ်ႇလႆႈႁူႉၸွမ်း ဝႃႈၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇၼၢင်းသီႇရိၽွၼ်းၶႃႈၼေႃႈ ဢႃႇယု 64 ပီ ၵေႃႈပဵၼ်မႄႈၶႃႈ ၵေႃႈလၢတ်ႈၼႄဝႃႈ လုၵ်ႈၸၢႆးၶဝ်ၼႆႉၵေႃႈ ယွၼ်းလိုဝ်ႈၵၢၼ်လိုဝ်ႈငၢၼ်းႁေ ယွၼ်းၶႂၢင်ႉၼႃႇ ပေႃးဝၢင်းမႃးၵေႃႈ ယဝ်ႉၵေႃႈမႃးဢႅဝ်ႇ မႃးလႄႇမႃးၸႂ်ႁိူၼ်း ပေႃးယဝ်ႉၵေႃႈမႃးႁူမ်ႈပၢင်ၶႅၵ်ႇဢူၺ်းၵေႃႉ ႁဵတ်းၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵူတ်ႇထတ်းၼႂ်းပိုၼ်ႉတီႈသေ ၼႆၼၼ်ႉၶႃႈၼႃႇၼေႃႈ။ ၵူတ်ႇထတ်းၼႂ်းပိုၼ်ႉတီႈႁေၵေႃႈ ဢဝ်ၶၢပ်ႈတူဝ် မွပ်ႈပၼ်ၺၢတ်ႈပီႈၼွင်ႉ ႁဵတ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လွင်ႈတၢင်းဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်ၵိူတ်ႇၶိုၼ်ႈတီႈမိူင်းထႆးၶႃႈဢေႃႈ။ ၼႆႉႁဝ်းၶႃႈၵေႃႈ ဢၢၼ်ႇတူၺ်းတၢင်းႁၼ်ထိုင်ၶႃႈၼေႃႈ။ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်မႃးပၼ်တၢင်းႁၼ်ထိုင်ဝႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ ဢၼ်ပဵၼ်ၵေႃႉသိုၵ်းၼႆႉၼၼ်ႉၼႃႇၼေႃႈ လၵ်ႉမဝ်းဢူၺ်းၵေႃႉမၼ်းဝႆႉ လၵ်ႉမဝ်းဢူၺ်းၵေႃႉမၼ်းဝႆႉ လၵ်ႉႁၵ်ႉဢူၺ်းၵေႃႉမၼ်းဝႆႉႁေၵေႃႈ သမ်ႉႁတ်းလၢတ်ႈႁိုဝ်ၼႆၼေႃႈ ဢမ်ႇႁတ်းလၢတ်ႈႁေ ၽိူဝ်ႇထိုင်ဝၼ်းတီႈဢူၺ်းၵေႃႉ တႄႇၼႃႈႁိူၼ်းယဝ်ႉ ယွမ်းႁပ်ႉဢမ်ႇလႆႈ ႁပ်ႉဢမ်ႇလႆႈႁေၵေႃႈ လႆႈဝူၼ်ႉပွတ်းႁေ ပဵၼ်ၵႂႃႇၸိူင်ႉၼႆႁိုဝ်ၼႆ ပိူၼ်ႈၵေႃႈဢွၼ်ၵၼ်မႃးထတ်းသၢင်ယဝ်ႉၵေႃႈ ပၼ်တၢင်းႁၼ်ထိုင်ၸိူင်ႉၼင်ႇၼႆၼႆၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈပဵၼ်တွၼ်ႈထီႉသွင်ၶႃႈ ဢၼ်လႆႈႁၢင်ႈႁႅၼ်းမႃးၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၶႃႈ။ ထွမ်ႇၵၼ်ယူႇတီႈလႂ်ဢေႃႈ။ ထွမ်ႇယူႇတီႈဢၢင်ႇတေႃး ဢၢင်ႇတေႃးထွမ်ႇယူႇၼႆၶႃႈၼေႃႈ။ ယိၼ်းၸူမ်းၶႃႈ ယူႇလဝ်ႉၵၢႆႇသေ ထွမ်ႇယူႇၶႃႈ ပၼ်ႁႅင်းယူႇၶႃႈ။ မႂ်ႇသုင်ၶႃႈ မိူင်းၵွၵ်ႇၶႃႈ ထွမ်ႇပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉၼႆႉ လႆႈငိၼ်းဝႃႈ ဢၼ်ပဵၼ်ၾဵတ်ႉသ်ပုၵ်ႉၶႃႈၼေႃႈ လႅၵ်ႈလၢႆႈ မီးလွင်ႈဢပ်ႉတဵတ်ႉ ဢၼ်ၾဵတ်ႉသ်ပုၵ်ႉၼႆႉ ႁႃႉ ဢမ်ႇႁူႉၼႆၼႃႇ မိူဝ်ႈၵႆႈၼႆႉ ငိၼ်းယူႇၶႃႈ။ ယဝ်ႉၵေႃႈ ႁဝ်းၵေႃႈလႆႈႁၼ်ၼႆၶႃႈၼေႃႈ ၽူႈထွမ်ႇလၢႆးၵၢၼ်ႁဝ်း ထွမ်ႇႁဝ်းဢေႇဝႆႉလူးၼႆႉ 300 ပၢႆၼႆၶႃႈၼေႃႈ။ ၵူၼ်းသျႄးၵေႃႈ တိုၵ်ႉမီးပႅတ်ႇၵေႃႉၵူၺ်းၼႆၶႃႈ။ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈ။ ဢၼ်ၼႆႉ မႃးထႅင်ႈတွၼ်ႈၼိုင်ႈ တွၼ်ႈၼႆႉတႄႉၵေႃႈ တေလႆႈဝႃႈ လမ်ႇလွင်ႈလႄႈ ၸမ်တူဝ်ႁဝ်းတႄႉတႄႉၶႃႈၼႃႇ။ ႁဝ်းၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈသျႄးၵၼ်ၵႂႃႇၼမ်ၼမ် ပေႃးယဝ်ႉၵေႃႈ သိုပ်ႇလၢတ်ႈမွၵ်ႇလၢတ်ႈတေႃႇတေႃႇၵၼ်ၵႂႃႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈ မႆႈဢူၵ်းမႆႈၸႂ်ပၼ် ဢူၺ်းၵေႃႉဢူၺ်းသေႁဝ်းၶႃႈၼေႃႈ။ ၵႆႉၽေးဝႄႈၽေးဝႆႉၵွၼ်ႇၶႃႈၼႄႇ။ မိူဝ်ႈလဵဝ်ၼႆႉ ငိုၼ်းတွင်းၵေႃႈ ႁႃယၢပ်ႇၼႃႇ ၸွင်ႇမႅၼ်ႈၶႃႈ။ တႃႇတေလႆႈငိုၼ်းမႃး 1 ဝၢတ်ႇ 1 ပျႃးၼႆႉ မၼ်းၵေႃႈ ဢမ်ႇငၢႆႈငၢႆႈၼႆၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇၺႃးမႆႈငိုၼ်းၼႆၼေႃႈ ၵူၺ်းဢႃႈ ၵူၼ်းႁဝ်းၶႃႈၼႆႉ ၸိူင်ႉႁိုဝ်ၵေႃႈလီၼႃႇ ပေႃးဝႃႈႁဝ်းၶႃႈမီး သတိၶႃႈၼေႃႈ သတိ ဝီႇရိယ ဝႃႈသင်ဝႃႈ ၸိူင်ႉၼႆတႄႉၵေႃႈ ၵႆႉၽေးၵေႃႈ ပဵၼ်လွင်ႈဝႄႈၽေး ဝႃႈသင်ဝႃႈ ၸိူင်ႉၼႆဝႆႉၵွၼ်ႇ ႁဵတ်းၼႆၼၼ်ႉၼႃႇ။ မိူင်းထႆးၼႆႉ ဢွၵ်ႇပၵ်းပိူင်မၢႆမီႈမႂ်ႇမႃးယဝ်ႉၶႃႈ။ မိူဝ်ႈဝၼ်းတၢင်းတႄႉၵေႃႈ ႁဝ်းၶႃႈ ဢီႈသင်ၵေႃႈ ယၢမ်ႈဢုပ်ႇ ယၢမ်ႈပၼ်ၾၢင်ႉတိူၼ်းထိုင်ပၼ်ၵၼ် ႁဵတ်းၸိူင်ႉၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၵူၺ်းၵႃႈ ႁဝ်းပႆႇႁၼ်ပၵ်းပိူင်မၢႆမီႈ တီႈဢွၵ်ႇမႃးပဵၼ်တၢင်းၵၢၼ် ၸိူင်ႉၼႆ ႁဝ်းဢမ်ႇႁၼ်။ ၵူၺ်းၵႃႈ ပွၵ်ႈၼႆႉတႄႉၵေႃႈ ပၵ်းပိူင်မၢႆမီႈၼႆႉ မၼ်းဢွၵ်ႇမႃးပဵၼ်တၢင်းၵၢၼ်ယဝ်ႉၼႆၶႃႈ။ ဢွၵ်ႇမႃးပဵၼ်တၢင်းၵၢၼ်ၼႆႉ ၸိူင်ႉႁိုဝ်လႃႇၼႆ မိူင်းထႆးဢွၵ်ႇမၢႆမီႈ ပေႃးဝႃႈႁဝ်းၶႃႈသဵင်လင် ၸၢင်ႈၺႃးတၢမ်ႇၶွၵ်ႈလႄႈ မႂ်ငိုၼ်းၼပ်ႉဢၢၼ်ႇႁူဝ်မိုၼ်ႇမၼ်းၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 ပီ 2022 ၼၼ်ႉ သိုဝ်ႇၶၢဝ်ႇ CM 108 ပိုၼ်ၽၢဝ်ႇဝႃႈ တီႈၼႂ်းမိူင်းထႆးၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမေႃးသဵင်လင် မိူၼ်ၸိူင်ႉၼင်ႇ ပိုတ်ႇၽဵင်းၵႂၢမ်းသဵင်လင် ဢုပ်ႇဢူဝ်းၵၼ် တင်ႈဝူင်းလဝ်ႈသဵင်လင် ၶၢဝ်းၵၢင်ၶမ်ႈၵၢင်ၶိုၼ်းလိုၵ်ႉ ႁဵတ်းႁႂ်ႈတုမ်ႉယွၼ်ႈၵူၼ်းႁိမ်းႁိူၼ်း ဢမ်ႇမီးသမႃႇထိႁဵတ်းၵၢၼ် ဢမ်ႇၸၢင်ႈၼွၼ်းလပ်းလီလီ။ ပေႃးၵူၼ်းႁိမ်းႁိူၼ်း ဢမ်ႇႁၢၼ်ႉၸႂ်သေ တၢင်ႇလၢတ်ႈပလိၵ်ႈ ပေႃးၼႆၸိုင် ၸၢင်ႈၺႃးတၢမ်ႇငိုၼ်းလႄႈ တၢမ်ႇၶွၵ်ႈၶႃႈ။ ၸွမ်းၼင်ႇပၵ်းပိူင်မၢႆမီႈ မၢတ်ႉတႃႇ 370၊ 397 လႄႈ 90 ၸိူဝ်းၼႆႉၼႆဢေႃႈ။ ၼႂ်းပၵ်းပိူင်ၼၼ်ႉ တႅမ်ႈဝႆႉလၢႆးႁူဝ်ယွႆႈမၼ်းဝႃႈ ပေႃးဝႃႈမေႃးသဵင်လင် ႁဵတ်းႁႂ်ႈၵူၼ်းႁိမ်းႁွမ်းသုၵ်ႉၸႂ် တူၵ်းၸႂ် ပေႃးၼႆၸိုင် ၺႃးမႂ်ငိုၼ်း 1000 ဝၢတ်ႇၶႃႈ။ ပေႃးသဵင်လင်လွၵ်ႇငိုတ်ႈ ႁဵတ်းႁႂ်ႈပိူၼ်ႈလႆႈတၢင်းဢၢႆ ၺႃးမႂ်ငိုၼ်း 5000 ဝၢတ်ႇ။ ပေႃးလၢတ်ႈသဵင်လင် ဢဵၵ်းသႂ်ႇပိူၼ်ႈ ၼႂ်းၵႄႈၼႂ်းၵၢင် ၵူၼ်းတင်းၼမ် ပေႃးၼႆၸိုင် ၸၢင်ႈၺႃးတၢမ်ႇၶွၵ်ႈ 1 လိူၼ်ၶႃႈ မႂ်ငိုၼ်း 10000 ဝၢတ်ႇ ဝႃႈၼႆၶႃႈဢေႃႈ။ ဢၼ်ၼႆႉပဵၼ်ပၵ်းပိူင်ဢွၵ်ႇမႃး ပဵၼ်တၢင်းၵၢၼ်ၼေႃႈၼႃႇ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း။ ၵွပ်ႈၼၼ်လႄႈ ပေႃးမိူၼ်ၼင်ႇဝႃႈ ႁဝ်းၶႃႈသဵင်လင်ဝႃႈသင်ဝႃႈၸိူင်ႉၼႆ ဢမ်ႇသၢင်ႇထုၵ်ႇၼႆ ႁဝ်းၶႃႈတေၸၢင်ႈၺႃး ပိူၼ်ႈၸွႆးတြႃးႁဝ်း ပိူၼ်ႈတၢင်ႇပလိၵ်ႈၼႆၵေႃႈ ႁဝ်းၸၢင်ႈတေၺႃးမႂ်ငိုၼ်း ပေႃးယဝ်ႉၵေႃႈ တူၵ်းၶွၵ်ႈၶႃႈၼႃႇ။ ၵွပ်ႈၼၼ်ၼႃႇ ပီႈပီႈၼွင်ႉၼွင်ႉႁဝ်းၶႃႈ လၢႆလၢႆၵေႃႉၶႃႈၼေႃႈ တီႈဢၼ်ၵႂႃႇႁဵတ်းၵၢၼ်တီႈမိူင်းထႆးဝႃႈသင်ဝႃႈၸိူင်ႉၼႆၼႆႉၼႆ မၢင်ၵေႃႉၵေႃႈ တေဝူၼ်ႉဝႃႈ တီႈၼႂ်းမိူင်းထႆးၼႆႉ ႁဝ်းၶႃႈတူၺ်း ပိူၼ်ႈတေယူႇယဵၼ်ယဵၼ်ၼေႃႈ ယူႇဢူၼ်းဢူၼ်းဝႃႈႁင်းဝႃႈၼႆ။ ၵူၺ်းၵႃႈ ပၵ်းပိူင်မၢႆမီႈပိူၼ်ႈၼႆႉ မၼ်းၵႅၼ်ႇၶႅင်ႁႅင်းၼႃႇၼၼ်ႉၼႃႇၼႃႇ။ ပေႃးဝႃႈပိူၼ်ႈဢွၵ်ႇပၵ်းပိူင်မၢႆမီႈၸိူင်ႉၼႆယဝ်ႉၼႆ မၼ်းၵေႃႈၸၢင်ႈၺႃးတႄႉၶႃႈ။ မိူၼ်ၼင်ႇတူဝ်ယၢင်ႇမၼ်းၼႆ ႁဝ်းၶႃႈသဵင်လင် ၵူၼ်းႁိမ်းႁိူၼ်းႁဝ်း ဢမ်ႇႁၢၼ်ႉၸႂ်ပိူၼ်ႈၵႂႃႇတၢင်ႇၼႆ ႁဝ်းဢမ်ႇၸၢင်ႈထဵင်ပိူၼ်ႈၼေႃႈ။ ယွၼ်ႉပိူဝ်ႈဝႃႈ ပၵ်းပိူင် ပိူၼ်ႈမီးပၵ်းပိူင်ဝႆႉယဝ်ႉ ႁဵတ်းၼႆဢေႃႈ ပိူၼ်ႈမီးပၵ်းပိူင်ဝႆႉယဝ်ႉ မၼ်းပဵၼ်ဝႆႉႁဵတ်းၼႆ။ ဢေႃႈၶႃႈ ထွမ်ႇယဝ်ႉပဵၼ်ႁိုဝ်ၽွင်ႈ ၸွင်ႇတူၵ်းၸႂ်ၶႃႈ ၸွင်ႇတူၵ်းၸႂ်ၶႃႈၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ၼေႃႈၶႃႈ။ ၼၼ်ႉၼႃႇ ၵႆၽေးဝႄႈၽေးဝႆႉၵွၼ်ႇၼေႃႈ ၵႆၽေးၵေႃႈဝႄႈၽေးဝႆႉၵွၼ်ႇၼႆၶႃႈဢေႃႈ။ မႃးဢၢၼ်ႇတူၺ်းလွင်ႈၾဵတ်ႉသ်ပုၵ်ႉဢိတ်းၶႃႈၼႃႇ။ ၾဵတ်ႉသ်ပုၵ်ႉပိူၼ်ႈႁဵတ်းသင်ၼေႃႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ်ၸဝ်ႉၶႃႈၼေႃႈ လၢႆလၢႆၵေႃႉၵေႃႈ ဢွၼ်ၵၼ်ပႅၵ်ႇၸႂ် ၾဵတ်ႉသ်ပုၵ်ႉၼႆႉ တေလႆႈဝႃႈၸိူင်ႉႁိုဝ် မိူၼ်ၼင်ႇယွတ်ႈၾေႃးလူဝ်း ဢၼ်ၸိူင်ႉၼႆၶႃႈၼေႃႈ ၾေႃးလူဝ်းတိတ်းတၢမ်းၼႆႉ ႁၢႆၵႂႃႇၼႆဝႃႈၼႆ ႁၢႆၵႂႃႇတင်းၼမ်တင်းလၢႆၼႆၶႃႈ။ မိူၼ်ၸိူင်ႉဝႃႈ ၵူၼ်းၸိုဝ်ႈသဵင်လိုဝ်းလင်ၶဝ် မိူၼ်ၵူၼ်းတီႈဢၼ်မီးၵူၼ်းၾေႃးလူဝ်းတိတ်းတၢမ်းၼမ်ၼမ် ႁဵတ်းၼႆၼၼ်ႉၶႃႈၼေႃႈ ၵေႃႈဝႃႈ ဢူဝ်း ၵူၼ်းတိတ်းတၢမ်းႁဝ်း ၵူၼ်းၾေႃးလူဝ်းႁဝ်း ၸိူဝ်းၼႆႉ ႁဵတ်းသင်လႄႈႁၢႆၵႂႃႇ ႁဵတ်းၼႆၶႃႈ။ မိူၼ်ၸိူင်ႉမၢင်ၵေႃႉၼႆႉ မီးၵူၼ်းၾေႃးလူဝ်း 300,000 400,000 ၼႆႉ လူတ်းလူင်းလိူဝ် 9000 ၵေႃႉ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈၼႃႇ။ ဢေႃႈၶႃႈ ဢၼ်ပဵၼ် မၢၵ်ႉ ၸၵ်ႉၵႃႇပၢၵ်ႉၶႃႈၼေႃႈ ၽူႈၵေႃႇတင်ႈၵေႃႈ ဢမ်ႇလွတ်ႈၼၼ်ႉၼႃႇၼေႃႈ ၺႃးမိူၼ်ၵၼ်ၼႆၶႃႈဢေႃႈ။ ၵူၼ်းတိတ်းတၢမ်း ၾေႃးလူဝ်းၼႆႉ လူတ်းလူင်းလိူဝ် 9,999 ၵေႃႉ ဝႃႈၸိူင်ႉၼင်ႇၼႆၼႆၶႃႈ။ ၵဵဝ်ႇၵပ်းလွင်ႈၼႆႉၶႃႈၼႃႇ ဢၼ်ပဵၼ်ဢႃႇၸၢၼ်ႇၶႃႈၼေႃႈ ၽူႈလဵပ်ႈႁဵၼ်း ၵဵဝ်ႇၵပ်းလွင်ႈၼႆႉၵေႃႈ လႆႈမႃးလၢတ်ႈၼၼ်ႉၶႃႈၼေႃႈ ဝႃႈမီးၵူၼ်းတၢင်ႇလၢတ်ႈမႃးဝႃႈ မၼ်းမီးပၼ်ႁႃ လွင်ႈဢွင်ႇဢၼ်တီႈၼႄ မိူၼ်ၼင်ႇဝႃႈ ၵူၼ်းတိတ်းတၢမ်းႁဝ်း မီးၵႃႈႁိုဝ် သင်သင်ၸိူင်ႉႁိုဝ် ႁဵတ်းၼႆ ပဵၼ်ဝႆႉႁဵတ်းၼႆၼႆၶႃႈဢေႃႈ။ ဢူဝ်း ၶႃႈၵေႃႈယၢမ်ႈပႆႇတူၺ်းဢၼ်ၼႆႉ တီႈၾဵတ်ႉပုၵ်ႉ သျၢၼ်းၼိဝ်းႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵမ်းမႃးတူၺ်းၵမ်း ၵူၼ်းတိတ်းတၢမ်း ၾေႃးလူဝ်းမၼ်း ၵိုတ်းၵႃႈႁိုဝ်ၵူၺ်းလႃႇၼႆ။ မိူဝ်ႈဝႃးၼႆႉ မီးယူႇ 900,000 ပၢႆၶႃႈၼႃႇ။ ၵမ်းၼႆႉ လိူဝ်ၵပ်းၽတ်းလႄႈ ဢူဝ်း ယၢပ်ႇၸႂ်ဢဝ်မိူင်းၵူၼ်းၶႃႈတေႃႈ။ မိူင်းၵူၼ်းၼႆႉ မၼ်းမီးႁၢင်ႈမၼ်းၵိုမ်းၶႃႈၼႃႇ ပလႅတ်ႉၾွမ်ႇလၢႆလၢႆဢၼ် မၢင်ပွၵ်ႈမၢင်လႂ်ၼႆႉ ဢေႃႈ သျၢၼ်းၼိဝ်းတႄႉၵေႃႈ ပႆႇလၢၵ်ႇလၢႆးႁၢင်ႈၶႃႈၼႃႇ။ ၵူၼ်းၾေႃးလူဝ်း တိုၵ်ႉမီးယူႇ 900,000 ပၢႆၶႃႈ။ ၼၼ်ႉဢေႃႈၶႃႈၼေႃႈ မၼ်းၵေႃႈမီးႁၢင်ႈတီႈမၼ်းၵိုမ်း မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်း ပလႅတ်ႉၾွမ်ႇၶွင် ၾဵတ်ႉသ်ပုၵ်ႉ ဝႃႈႁၢင်ႈဝႃႈၼႆ ပိူၼ်ႈၵေႃႈၵႆႉလႅၵ်ႈလၢႆႈၼေႃႈ ၵမ်းၵေႃႈလႅၵ်ႈလၢႆႈမဵဝ်း ၵမ်းၵေႃႈဢပ်ႉတဵတ်ႉမဵဝ်း ႁဵတ်းၸိူင်ႉၼႆ ၼၼ်ႉၼႃႇ မၢင်ပွၵ်ႈမၢင်လႂ်ၵေႃႈ လမ်ႉၸွမ်း ပေႃးဢမ်ႇၶႂ်ႈၶိုတ်းဢဝ်ၼႆၶႃႈၼေႃႈ။ ငဝ်းလၢႆးၾဵတ်ႉသ်ပုၵ်ႉ မိူဝ်ႈၼႆႉပဵၼ်ၼႆၶႃႈ။ ယဝ်ႉလႄႈ ၼၼ်ႉၼေႃႈ ၽူႈထွမ်ႇႁဝ်းၵေႃႈ မိူဝ်ႈၼႆႉၵေႃႈ တေလႆႈဝႃႈ မီးဢမ်ႇပေႃးၼမ်ၼႆၼေႃႈ ၶေႃႈမုၼ်းလီသူၼ်ၸႂ်ယဝ်ႉၼႆၶႃႈ။ ဢေႃႈ တူၺ်းၵႂႃႇတူၺ်းမႃး ၶၢဝ်းယၢမ်းႁဝ်းၵေႃႈ ၵိုတ်းထႅင်ႈ 3 မိၼိတ်ႉ ၶၢဝ်းယၢမ်းၵေႃႈဝႆးၼႃႇၼေႃႈ။ မႃးဢၢၼ်ႇတၢင်းႁၼ်ထိုင်ထႅင်ႈဢိတ်းၶႃႈ။ ယူႇၵုင်းထဵပ်ႈသေ ႁပ်ႉထွမ်ႇယူႇၶႃႈ။ ယူႇတီႈဝဵင်းလွႆလႅမ်သေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူင်းလႃးထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ။ ပေႃး ပေႃးၼၼ်ၼႆၸိုင် ၶႃႈၵေႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်း ႁႂ်ႈပၼ်တၢင်းႁၼ်ထိုင်ႁႃႉ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈႁႃႉၼႆၵေႃႈ တႅမ်ႈမႃးပၼ်လႆႈၶႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်း ဝႃႈၸိူင်ႉၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။